ပီပုတ်ႉထသႃႇသၼႃႇ 2569 ဝႃႇ။ ဒီကနေ့ သာသနာတော်နှစ် 2569 ခုနှစ်၊ ပီတႆး 2119 ၼီႈ။ ရှမ်းနှစ် 2119 နှစ်၊ ပီၵေႃးၸႃႇ 1387 ၶု။ ကောဇာသက္ကရာဇ် 1388 ခုနှစ်၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 8 ၶမ်ႈ။ ဒီကနေ့ သီတင်းကျွတ်လဆန်း 8 ရက်နေ့ ဖြစ်ပါတယ်။ ပီၶရိတ်ႉ ဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပီ 2025။ 4 နှစ် 29 ခုနှစ်၊ 6 လပိုင်း 2025။ ၼႂ်းပၢင်သၢင်ႈလိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ပွၵ်ႈၵမ်းထူၼ်ႈ 16။ အနတ္တဝိပဿနာကမ္မဋ္ဌာန်း 16 ကြိမ်မြောက် အတွင်း၌ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူင် လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ အနတ္တဝိပဿနာကမ္မဋ္ဌာန်း နောင်ချို လွယ်သထုံ ဝၢၼ်ႈလူင်အုပ်စု တာချီလိတ်မြို့ ရှမ်းပြည်အရှေ့ပိုင်း။ ဢၼ်ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈ 10။ ဒီကနေ့ 10 ရက်မြောက်သောနေ့ ဖြစ်ပါတယ်။ ၶၢဝ်းယၢမ်း တီႈႁဝ်းတေလႆႈၼင်ႈ တၢင်ႉတိုဝ်းၵမ်တြႃးၵႂႃႇ 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း။ တရားထိုင်ချိန် 8 နာရီမှ 10 နာရီအထိ 2 နာရီအတွင်း ဖြစ်ပါတယ်။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းၸႂ်။ စိတ်ထားနည်းကို လာရှင်းပြရမှာ ဖြစ်ပါတယ်။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ အရင်ဆုံး သင်ပုလ္လင်ခွေထိုင်ပြီး ဘယ်ဘက်က ညာခြေတင်လို့လည်း ရတယ်။ ဘယ်ဘက်က ညာဘက်ကခြေ ညာဘက်တင်လို့လည်း ရတယ်။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ လက်ဖဝါးနှစ်ဖက် ထပ်ထားပြီး သင်ပုလ္လင်ခွေပေါ်မှာ တင်ထားပါ။ ကိုယ်ဖြောင့်ဖြောင့်ထားပါ။ တအားလည်း မတင်းလွန်းပါနဲ့။ တအားလည်း မလျှော့လွန်းပါနဲ့။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈတိုဝ်းၵမ်ၼမ်ၼမ်။ ပြီးတော့ သာမန်နားကို ပိတ်ထားပြီး ဉာဏ်နားကို ဖွင့်ထားပါ။ ကောင်းကောင်းနာယူပြီး နည်းနည်းယူပါ၊ များများကျင့်သုံးအားထုတ်ပါ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ သာမန်မျက်စိကို ပိတ်ထားပြီး ဉာဏ်မျက်စိကို ဖွင့်ထားပါ။ အသိစိတ်နားမှာ ပေါ်ပေါက်လာတဲ့ ကိုယ်ခန္ဓာထဲက သဘောတရားအားလုံးကို အနတ္တသဘောလို့ ဆင်ခြင်သုံးသပ်ပါ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ အရင်ဆုံး နာမှုကျင်မှု မတွေ့သေးချိန်မှာ အနတ္တသဘောကို မပေါက်သေးချိန်မှာ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ ယႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ အရင်ဆုံး နှာသီးဝမှာ ဝင်လေထွက်လေကို ကြည့်ပါ။ ဝင်လေဝင်သွားရင် မွေးတယ်။ ထွက်လေထွက်သွားရင် သေတယ်။ ဖောင်းလာတဲ့အချိန် မွေးတယ်။ ပိန်သွားတဲ့အချိန် သေတယ်လို့ ရှုမှတ်ပါ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ်ၸႂ်ႈ။ ဒီအတိုင်း ကြည့်ရှုရမှာ မဟုတ်ပါဘူး။ ႁႂ်ႈႁဝ်းၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တင်ႈတႄႇၸိဢူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ၸွင်ႇႁဝ်းဢုပ်ႉပိူင်ႇလႆႈ။ ကိုယ့်ဉာဏ်ပညာနဲ့ ဆုံးဖြတ်ကြည့်ပါ။ နှစ်တွေလတွေ ကျော်လွန်လာပြီး ဒီနေ့အထိ ဒီခေါင်းကနေ ခြေအထိ ခြေကနေ ငယ်ထိပ်အထိ ဘာတွေအစိုးရလဲဆိုတာ ဆင်ခြင်သုံးသပ်ပါ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ၵေႃႉလႂ်ၵေႃႈဢမ်ႇၶႂ်ႈထဝ်ႈ ၵေႃႉလႂ်ၵေႃႈၶႂ်ႈႁၢင်ႈလီၵူႈၵေႃႉ ၵေႃႉလႂ်ၵေႃႈဢမ်ႇၶႂ်ႈပဵၼ် ၵေႃႉလႂ်ၵေႃႈၶႂ်ႈမၢၵ်ႈမီးလီပဵၼ်မိူၼ်ၵၼ်ၵူႈၵေႃႉ။ တကယ်၍ ကိုယ်က အစိုးရတယ်၊ ကိုယ်ပိုင်တယ်၊ ကိုယ်ဆိုင်တယ်ဆိုရင် ဘယ်သူမဆို မအိုချင်ပါဘူး၊ မနာချင်ပါဘူး၊ မသေချင်ပါဘူး။ ချမ်းသာ စီးပွားရေး ချမ်းသာချင်နေတဲ့လူပါပဲ။ ၵွပ်ႈပိူဝ်ႈၼၼ် တင်ႈတႄႇမိူဝ်ႈၼၼ်ႉ တေႃႇထိုင်မိူဝ်ႈလဵဝ်ၼႆႉ ႁူႉဝႃႈမၼ်းၵိူင်း ၵိူင်း ၵိူင်းမႃးတီႈတီႈ၊ ပေႃးပဵၼ်မဵဝ်းလိူၼ်လွင်ႈၼႆႉၵေႃႈ မၼ်းလွင်ႈမႃးတီႈတီႈ၊ မၼ်းတေၸမ်လၵ်းလွႆးလွႆးယဝ်ႉ။ ဒါကြောင့်မလို့ မွေးကနေ အခုအချိန်အထိ ယိုင်ယိုင်သွားနေပါတယ်။ အိုနားမှာ ယိုင်သွားပါတယ်။ ပြီးတော့ နာမှုနားမှာ ယိုင်သွားပါတယ်။ သေမှုနားမှာ ယိုင်သွားပါတယ်။ ၵွပ်ႈပိူဝ်ႈၼၼ်ၼႆႉ ဢသၢၵ်ႈႁဝ်းၵႄႇထဝ်ႈမႃးယဝ်ႉၼႆၵေႃႈ ယေႃးၵႃႇၼႆႉ မၼ်းတေႁၢႆၸွမ်းဢသၢၵ်ႈဢမ်ႇၸႂ်ႈ၊ ထဝ်ႈၵႄႇမႃးၵေႃႈ တၢင်းပဵၼ်ၵေႃႈ ၼမ်မႃးၸွမ်း။ ဒါကြောင့်မလို့ အသက်ကြီးလာ အိုလာလေလေ ရောဂါပျောက်ဆုံးသွားမှာ မဟုတ်ပါဘူး။ အိုလာလေလေ အသက်ကြီးလာလေလေ ရောဂါက များလေလေ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းပွၵ်ႈၶိုၼ်းမႃးတူၺ်း တီႈဢၼ်ဝႃႈ ႁဝ်းႁူႉပိူင်ၽွင်းငမ်းမၼ်းလႆႈယူႇႁႃႉၼႆႉ တေဝႃႈသင်တိူဝ်ႉၼႆႉ ၵွပ်ႈပိူဝ်ႈ ပေႃးႁဝ်းဢဝ်တႃၼိူဝ်ႉတူၺ်းတၢင်းၼွၵ်ႈတႄႉၼႆႉၵေႃႈ ဢၢပ်ႈမိူၼ်ၼင်ႇႁိုင်ယူႇ။ ၵူၺ်းဝႃႈ ပေႃးဢဝ်တႃၼႂ်းယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းႁၼ်ငၢႆႈႁၼ်သႂ်ၼႆႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်း။ ဒါကြောင့်မလို့ ဒီတိုင်းနေလာတာဟာ အပြင်ကကြည့်မယ်ဆိုရင် အချိန်က ကျော်လွန်လာနေပြီ၊ အစိုးရတယ်ထင်နေလို့ အလှအပတွေ ဘာမဆို ဒီဝင်လေထွက်လေကနေအစ အစိုးရတယ်ထင်နေလို့ တကယ်၍မဟုတ်ပါဘူး။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းၶဝ်ႈယဝ်ႉ မၼ်းဢွၵ်ႇၶိုၼ်းၵေႃႈတၢႆ၊ ပေႃးပွင်းယဝ်ႉ မၼ်းဝႅပ်ႇၶိုၼ်းၵေႃႈတၢႆၼႆႉ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆႉ၊ တီႈဢၼ်ႁဝ်းႁႂ်ႈဝူၼ်ႉဝႃႈ ၵိူတ်ႇတၢႆ ၵိူတ်ႇတၢႆ ဝႃႈၼၼ်။ ဒါကြောင့်မလို့ ဝင်လေထွက်လေဟာ ဝင်သွားပြီး ပြန်မထွက်လည်း သေပါတယ်။ ထွက်သွားပြီး ပြန်မဝင်လည်း သေတတ်ပါတယ်။ ဒါကြောင့်မလို့ ဝင်လေထွက်လေဟာ မွေးသေ မွေးသေ အမြဲတမ်း မွေးပြီးသေ သေပြီးမွေး အဲ့ဒါလို ဖြစ်နေပါတယ်။ ၵွပ်ႈပိူဝ်ႈၼၼ်ၼႆႉ ပေႃးယင်းတေလႆႈၵိူတ်ႇလႄႈတၢႆ တၢႆလႄႈၵိူတ်ႇယူႇၼႆၼႆၸိုင် တိုၼ်းတေတုၵ်ႉၶယူႇတိၵ်းတိၵ်း။ ဒါကြောင့်မလို့ မွေးရမယ်၊ သေရမယ်၊ သေရမယ်၊ မွေးရမယ်ဆိုရင် အမြဲတမ်း ဒုက္ခတွေ ရရမှာပါ။ ၵွပ်ႈပိူဝ်ႈၼၼ် ပဵၼ်ၵူၼ်းၼႆႉ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ၊ လိူဝ်သေၼၼ်ႉၼႆႉ ပွၵ်ႈၶိုၼ်း ဢပႄႇသီႇၽုမ်ႇမိ တင်းသဵင်ႈ။ ဒါကြောင့်မလို့ လူဟာ သောင်းချီ သိန်းချီ သေသွားပေမဲ့ လူလာဖြစ်ရတာ တစ်ယောက်ပဲ ရှိပါတယ်။ ကျန်တဲ့လူတွေက အပါယ်လေးဘုံပဲ ကျသွားပါတယ်။ ၽီၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ၊ လိူဝ်သေၼၼ်ႉ ပွၵ်ႈၶိုၼ်းႁိူၼ်းၵဝ်ႇ ဢပႄႇသီႇၽုမ်ႇမိၶိုၼ်း။ နတ်တွေလည်း အဲ့ဒါလိုပါပဲ။ အပါး သောင်းချီ သိန်းချီ သေသွားပေမဲ့ လူဖြစ်ရတာ တစ်ပါး တစ်ယောက်ပဲ ရှိပါတယ်။ ကျန်တဲ့ဟာက အပါယ်လေးဘုံပဲ ကျဆင်းသွားပါတယ်။ သၢင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆႉ တႃႇတေပွၵ်ႈၶိုၼ်းပဵၼ်ၵူၼ်း သမ်ႉၵေႃႈတေၶိုၼ်းမီးၼိုင်ႈၵေႃႉ၊ လိူဝ်သေၼၼ်ႉၼႆႉ ပွၵ်ႈၶိုၼ်း ဢပႄႇသီႇၽုမ်ႇမိ သဵင်ႈသဵင်ႈ။ ဗြဟ္မာတွေလည်း အတူတူပါပဲ။ သောင်းချီ သိန်းချီ အသက်ဆုံး သေသွားပေမဲ့ ဒီလူဖြစ်ရတာ တစ်ယောက်တလေပဲ ရှိပါတယ်။ ကျန်တဲ့ဟာက အပါယ်လေးဘုံပဲ ကျသွားပါတယ်။ မိူၼ်ၼင်ႇ ၶေႃႈထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈ ႁေႃးဝႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆႉ သင်ႇၶႃႇရ တင်းမူတ်းတင်းသဵင်ႈ ၼႂ်းတုၵ်ႉၵတိပုင်ႇသီႇ သုၵတိပုင်ႇသွင် ဢတုၵ်ႉၶမသုၶပုင်ႇၼိုင်ႈၼႆႉ ႁွင်ႉဝႃႈ သင်ႇၶႃႇရ။ သင်ႇၶႃႇရၼႆႉ ပွင်ႇဝႃႈ ဢမ်ႇမၼ်ႈၵိုမ်းၼႆ။ ဒါကြောင့်မလို့ ဘုရားရှင် ဟောကြားထဲက ဂါထာထဲမှာ သဗ္ဗေ သင်္ခါရာ အနိစ္စ လို့ ဟောထားပါတယ်။ ဒီအပါယ်လေးဘုံတွေရော လူပြည် နတ်ပြည်တွေရော ဗြဟ္မာပြည်တွေရော အားလုံးဟာ မတည်မြဲမှု မရှိပါဘူး။ အားလုံးဟာ အနိစ္စတွေပါပဲ။ သဗ္ဗေ သင်္ခါရာ ဒုက္ခာ၊ သင်္ခါရၼၼ်ႉ တုၵ်ႉၵတိပုင်ႇသီႇ သုၵတိပုင်ႇသွင် ဢတုၵ်ႉၶမသုၶပုင်ႇၼိုင်ႈ ႁွင်ႉဝႃႈ သၸ်ႉၸရႃႇဝႃႇ တင်းမူတ်းတင်းသဵင်ႈ ဢၼ်သၢဝ်းႁူၵ်းၶူင်းၼႆႉ ပဵၼ်တုၵ်ႉၶသဵင်ႈသဵင်ႈ။ သဗ္ဗေ သင်္ခါရာ ဒုက္ခ ဆိုတာ အဲ့ဒါ ဘုရားရှင် ဟောထားပါတယ်။ ဒီ 31 ဘုံထဲက အားလုံးဟာ ဒုက္ခတွေပါပဲ။ သပ်ပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆႉ သင်ႇၶႃႇရ တင်းမူတ်းတင်းသဵင်ႈ တုၵ်ႉၵတိ ပုင်ႇသီႇ သုၵတိ ပုင်ႇသွင် ဢတုၵ်ႉၶမသုၶ ပုင်ႇၼိုင်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ မီးယူႇ 26 ၽူင်းၼႆႉၵေႃႈ ပဵၼ်သၽေႃးၶွင် ဢၼတ်ႉတ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ ပဵၼ်သင်လႄႈ သမ်ႉၶႂ်ႈၶိုၼ်း ႁႂ်ႈၶိုၼ်းပဵၼ်သင်ၵေႃႈ ဢမ်ႇပဵၼ်လႆႈ။ ပဵၼ်ၽီယဝ်ႉ သမ်ႉတေပွၵ်ႈၶိုၼ်းပဵၼ်ၽီၵေႃႈ ဢမ်ႇပဵၼ်လႆႈ။ ပဵၼ်ၵူၼ်း သမ်ႉၶႂ်ႈၶိုၼ်းပွၵ်ႈၶိုၼ်းပဵၼ်ၵူၼ်းၵေႃႈ ဢမ်ႇလႆႈၼႆ။ ပဵၼ်သတ်ႉတဝႃႇ သမ်ႉၶႂ်ႈပွၵ်ႈၶိုၼ်းမႃးပဵၼ်ၵူၼ်း ၶႂ်ႈပူၼ်ႉလွင်ႈတၢင်းသတ်ႉတဝႃႇ ပဵတ်ႉတႃႇ ဢသုရၵၢႆႇ ၼရၢႆးၼႆၵေႃႈ ဢမ်ႇပူၼ်ႉလႆႈ။ သဗ္ဗေ သင်္ခါရာ အနတ္တာ ဆိုတာ ဘုရားရှင်က ဟောထားပါတယ်။ ဒီ 26 ပုံထဲက ပြန်မှ သေသွားရင် ပြန်မှ ပြန်ဖြစ်ချင်တယ်ဆိုလည်း မရပါဘူး။ နတ်တွေ သေသွားပြီး နတ်ပြန်ဖြစ်ချင်တယ်ဆိုတာ မရပါဘူး။ လူတွေ သေသွားပြီး လူပြန်ဖြစ်ချင်တယ်ဆိုတာ မရပါဘူး။ သူ့ကံအတိုင်းပဲ သွားရမှာပါ။ ၼႂ်းပႃႇလိဝႃႈ ကမ္မုန မဇ္ဇတိ လေႃးၵေႃး ၼႆႉ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၼႆႉ လႅၼ်ႈလႄႇယူႇၸွမ်းၵၢမ်ႇ။ ပေႃးဢၼ်ၵူၼ်းႁဵတ်းၵၢမ်ႇႁၢႆႉၼႆႉၵေႃႈ တေလႆႈၶၢမ်ႇၵၢမ်ႇႁၢႆႉ၊ ပေႃးဢၼ်ယၢမ်ႈႁဵတ်းၵၢမ်ႇလီၼႆႉၵေႃႈ လႆႈၸၢမ်ႇၵၢမ်ႇလီၼႆႉ။ ဘုရားရှင်က ဟောထားပါတယ်။ ကမ္မတိ နိယတော လောကော ဆိုတာ လူဆိုတာ သူ့ကံနဲ့သူ သူ့အကျိုးနဲ့သူ သွားနေတာပါ။ ကောင်းကံလုပ်ရင် ကောင်းကျိုးရမယ်။ ဆိုးကံလုပ်ရင် ဆိုးကျိုးရမှာပါ။ ၵွပ်ႈပိူဝ်ႈၼၼ်ၼႆႉလႄႈ ႁဝ်းလႆႈမႃးယုၼ်ႇၼၢမ်ႇၶၼ်ႇထႃႇၼႆႉၼႆႉ ၵွပ်ႈပိူဝ်ႈႁႅင်းတိတ်းၸပ်းၵပ်းမႃးၸွမ်းၼႆႉ ၵွပ်ႈပိူဝ်ႈဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ။ ဒါကြောင့်မလို့ ဒီလိုမျိုး ရုပ်နာမ်ခန္ဓာ ရလာတာဟာ အတ္တစွဲလာမှုကြောင့်ပါ။ ဢတ်ႉတၼွၵ်ႈသမ်ႉပဵၼ်ၸိူင်ႉႁိုဝ် ဢတ်ႉတၼႂ်းသမ်ႉပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ။ အတ္တ အပြင်အတ္တနဲ့ အတွင်းအတ္တ ပါလာတာပါ။ အပြင်အတ္တက ဘာလဲ၊ အတွင်းအတ္တက ဘာလဲဆိုရင် ဢတ်ႉတၼွၵ်ႈၼၼ်ႉပဵၼ်ၵဝ် ၵဝ်ပဵၼ် ၵဝ်မီးၼႆႉ။ အပြင်အတ္တက ငါဖြစ်တယ်၊ ဖြစ်တာဟာ ငါ၊ ငါရှိတယ်ဆိုတာပါ။ ဢတ်ႉတၼႂ်းသမ်ႉမီးၵဝ်ၼႆႉ။ အတွင်းအတ္တက ငါရှိတယ်လို့။ ဢတ်ႉတၼွၵ်ႈ ဢၼ်ဝႃႈပဵၼ်ၵဝ်ၼၼ်ႉ ပဵၼ်သင်ၼႆ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ၸဝ်ႈသြႃႇၼင်ႈၵျွင်း ၵဝ်ပဵၼ်ပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်ဢုပ်ႉလူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ဢၼ်ၼႆႉပဵၼ်ၵဝ်ပဵၼ်။ အပြင်အတ္တက ဘာလဲဆိုရင် ငါဖြစ်တယ်ဆိုတာ၊ ငါက အိမ်ထောင်ဦးစီး၊ ငါက ရွာသူကြီး၊ ငါက စီးပွားရေး ရှာကောင်းတယ်၊ ငါ သံဃာဆိုရင်လည်း ငါက သံဃနာယက၊ ငါက သမ္မတ၊ ငါက ဗိုလ်ချုပ်၊ ငါက နိုင်ငံတော်အုပ်ချုပ်သူ၊ ငါက နတ်၊ ငါက ဗြဟ္မာ၊ အဲ့ဒါလို ငါနဲ့ စွဲသွားနေတာပါ။ ပဵၼ်ၵဝ်ၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ႁိူၼ်းၼႆႉ ဝၢၼ်ႈၼႆႉ ဝတ်ႉၼႆႉ တီႈၼႆႉ မိူင်းၼႆႉ လိူၼ် မိူင်းၼႆႉ လူၵ်ႈၵမ်ႇၽႃႇၼႆႉ ၼႂ်းလိူၼ်ၼႂ်းလၢဝ် တေႃႇထိုင်မိူင်းၽီမိူင်းသၢင်။ ငါဖြစ်နိုင်တယ်ဆိုတာ ဒီအိမ်ဟာ ငါလုပ်တယ်၊ ငါဆောက်တယ်၊ ဒီရွာမှာ ငါဆောက်တယ်၊ ငါလုပ်တယ်၊ ဒီနိုင်ငံမှာ ငါအုပ်ချုပ်တယ်၊ ငါလုပ်တယ်၊ ငါဆောက်တယ်၊ နတ်ပြည်ဟာ ငါဆောက်တယ်၊ ဗြဟ္မာပြည်အထိပေါ့။ ၵမ်းၼႆႉ ၵဝ်မီးၼႆႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးပီႈမီးၼွင်ႉ ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးလုၵ်ႈမီးလၢၼ် ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်။ ငါရှိတယ်ဆိုတာက ငါအိမ်ရှိတယ်၊ ငါရွာရှိတယ်၊ ငါပြည်ရှိတယ်၊ ငါနိုင်ငံရှိတယ်၊ အားလုံးဟာ ငါရှိလေကြီးပဲ စွဲထားတာပါ။ ဢၼ်ၼႆႉႁွင်ႉဝႃႈ ဢတ်ႉတၼွၵ်ႈတင်းသဵင်ႈ။ အဲ့ဒါတွေက အပြင်အတ္တတွေ အားလုံးပါ။ ပေႃးမၼ်းပႆႇၸဵပ်း ပႆႇႁၼ်တုၵ်ႉၶၼႆႉ မၼ်းၵႂႃႇၸွမ်းလႆႈယဝ်ႉ။ နာမှု ကျင်မှု ဒုက္ခတွေ မတွေ့သေးခင်မှာ ဒီအပြင်အတ္တတွေပဲ လိုက်သွားနေတာပါ အာရုံက။ ၵမ်းၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်ၼႆ။ ဒီအတ္တတွေ ငါရှိတယ်ဆိုတာ အဲ့ဒါက ငါ့ကိုယ် ငါ့ဟာ ငါ့ဥစ္စာ ငါ့ခြေ ငါ့လက် အဲ့ဒါတွေပါ။ ပေႃးမၼ်းႁၼ်ၵဝ်ယဝ်ႉၼႆ ၼႆႉ ပိူၼ်ႈၼၼ်ႉၵေႃႈ ႁၢႆၵႂႃႇ။ ငါ့ကိုမြင်ရင် သူများလည်း ပျောက်သွားတာပါ။ ၵွပ်ႈပိူဝ်ႈၼၼ်ၼႆ ဢတ်ႉတၼွၵ်ႈၼၼ်ႉၼႆ ပေႃးၶႂ်ႈမၼ်းႁၢႆတႄႉၼႆၵေႃႈ မၼ်းလူဝ်ႇႁၼ်ၵဝ်ၼႆ။ ဒါကြောင့်မလို့ အပြင်အတ္တက ပျောက်စေချင်ရင် အတွင်းငါဆိုတဲ့ဟာ တွေ့ရမှာပါ။ ပေႃးဢဝ်ၵဝ်ဢွၵ်ႇလႆႈယဝ်ႉၼႆၵေႃႈ လီယဝ်ႉၼႆ။ ငါလို့ ထုတ်နုတ်နိုင်ရင် ကောင်းပါပြီ။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်း ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ ဒါကြောင့်မလို့ အပြင်အတ္တနဲ့ အတွင်းအတ္တဟာ ၵွပ်ႈပိူဝ်ႈ ဢတ်ႉတ ဢတ်ႉတ ဝႃႈၼၼ်ၼႆ ၵွပ်ႈပိူဝ်ႈမၼ်းမီးလွင်ႈတၢင်းမႃႇၼယူႇၸွမ်း ဢတ်ႉတ မႃႇၼ လႄႈ လေႃးၽ။ ဘာကြောင့်လဲဆိုရင် အတ္တရှိရင် အတ္တ မာန လောဘ တွဲလာပါတယ်။ ၵွပ်ႈပိူဝ်ႈၶႂ်ႈပဵၼ်ၸဝ်ႈပဵၼ်ၶုၼ် ၶႂ်ႈပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ ၶႂ်ႈဢဝ်မိူၼ်ၼင်ႇၵၢင်ၸႂ်မၼ်းၶႂ်ႈပဵၼ်။ ဘာကြောင့်လဲဆိုရင် ငါက ရွာလူကြီးဖြစ်ချင်တယ်၊ ငါက သူဌေးဖြစ်ချင်တယ်၊ ငါက အုပ်ချုပ်သူဖြစ်ချင်တယ်၊ အဲ့ဒါတွေပါ။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းမႃႇၼတူဝ်ၼႆႉၼႆႉ ၵွပ်ႈပိူဝ်ႈမၼ်းယႂ်ႇ ၵွပ်ႈပိူဝ်ႈၸိူဝ်ႉၶိူဝ်းမၼ်းယႂ်ႇ ၵွပ်ႈပိူဝ်ႈၽုင်းမၼ်းယႂ်ႇ ၵွပ်ႈပိူဝ်ႈၸိူဝ်ႉၶိူဝ်းမၼ်းယႂ်ႇၼႆ မႃႇၼၵေႃႈယႂ်ႇၸွမ်း။ ဒါကြောင့်မလို့ ဒီမာနဟာ သူက မာနကြီးကြောင့် ဘုန်းလည်းကြီးလာပါတယ်။ အမျိုးနွယ်တွေ ကြီးလာပါတယ်။ အဲ့ဒါတွေပါ မာနက။ မၼ်းမိူၼ်ၼင်ႇပႃလူင် သမ်ႉၵိၼ်ပႃလဵၵ်ႉ၊ မိူၼ်ၼင်ႇၶိူဝ်းလူင်ၶိူဝ်းယႂ်ႇ သမ်ႉတဵၵ်းတဵင်ၶိူဝ်းလဵၵ်ႉ။ ငါးကြီးကို ငါးငယ်စားသလိုပါပဲ။ အမျိုးအနွယ်ကြီးသလို အမျိုးအနွယ်ငယ်တဲ့ သေးတဲ့ဟာ အဲ့ဒါကို အနိုင်ကျင့်နေသလိုပါပဲ။ ၵွပ်ႈပိူဝ်ႈမႃႇၼယႂ်ႇ ဢတ်ႉတယႂ်ႇ ၵွပ်ႈပိူဝ်ႈတၢင်းႁူႉယႂ်ႇၼႆၵေႃႈ သမ်ႉတဵၵ်းတဵင် ဢၼ်ပိူၼ်ႈဢမ်ႇမီးတၢင်းႁူႉ ဢၼ်ပိူၼ်ႈပဵၼ်ၸိူဝ်ႉၶိူဝ်းတႅမ်ႇ။ ဒါကြောင့်မလို့ အတ္တမာနကြီးတဲ့လူဆိုရင် အမျိုးနိမ့်တဲ့လူတွေ အနိုင်ကျင့်နေတာပါ။ ၵွပ်ႈပိူဝ်ႈၼၼ် ဝႃႈမႃးတင်းသဵင်ႈၼႆႉၼႆႉ ပေႃးမႃးၵၢၼ်တြႃးယဝ်ႉၼႆႉ ပွင်ႇဝႃႈ ႁဝ်းယႃႇပေဢဝ် လွင်ႈဢၼ်ပၢႆးႁူႉပၢႆးမေႃ ပၢႆးပိင်ႇၺႃႇ ပၢႆးၸိူဝ်ႉၶိူဝ်း ဢဝ်မႃးသႂ်ႇဢူၵ်းသႂ်ႇၸႂ်ႁဝ်း။ ဒါကြောင့်မလို့ တရားလာအားထုတ်နေတဲ့ဟာက ဒီအပြင် အတ္တ လောဘ မာနတွေ မယူပါနဲ့၊ စိတ်မဝင်စားပါနဲ့။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၶိူဝ်းၶုၼ်ႁေႃၶမ်း ဢၼ်ၸႃႉပဵၼ်ၸဝ်ႈဢႃႇၼၼ်ႇတႃႇၶဝ် လၢႆလၢႆၸဝ်ႈ လၢႆလၢႆပႃး တီႈၶဝ်ႈမႃးၼႂ်းသႃႇသၼႃႇၼႆႉၼႆႉၵေႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ်။ ၵူၺ်းၵႃႈ ပေႃးၶဝ်ႈမႃးၼႂ်းသႃႇသၼႃႇၼႆႉၼႆႉၵေႃႈ ၽဵင်ႇပဵင်းၵၼ်ၼႆႉ။ ဒါကြောင့်မလို့ မြတ်စွာဘုရားရှင်က ဘုရင်မျိုးနွယ် ဘုရင်အမျိုးအနွယ်ဖြစ်ပါတယ်။ အာနန္ဒာတွေ၊ အနုရုဒ္ဓါတွေ၊ ဒေဝဒတ်တွေ၊ ဘုရားရှင်ရဲ့အမျိုးဟာ ဒီသာသနာနွယ်ထဲ ဝင်လာပြီဆိုရင် တန်းတူပဲထားတာပါ။ ၵွပ်ႈပိူဝ်ႈၼၼ်ၼႆႉ ပေႃးဢမ်ႇမေႃဝႆႉဝၢင်းၸႂ်သေၼၼ်ႉၼႆႉ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ပွင်ႇဝႃႈ ႁဝ်းတိုၵ်ႉမႃးၽိုၵ်းမႂ်ႇ မိူၼ်ၼင်ႇႁဝ်းတိုၵ်ႉၵိူတ်ႇမႂ်ႇ ဝူၼ်ႉဝႃႈႁဝ်းဢမ်ႇပႆႇမေႃသင်တိူဝ်ႉ လွင်ႈတၢင်းႁူႉတၢင်းမေႃ တီႈႁဝ်းယၢမ်ႈမီးမႃးၼၼ်ႉၼႆႉၵေႃႈ ႁွၵ်ႇပႅတ်ႈသဵင်ႈသဵင်ႈ ယႃႇပေဢဝ်ဝႆႉ။ ဒါကြောင့်မလို့ မာနမရှိအောင် ငါတို့သင်ယူလာတဲ့ပညာတွေ၊ ဉာဏ်ပညာတွေ ခဏချထားပါ။ ဒီဆရာတော်သွန်သင်ဆုံးမတဲ့နည်းအတိုင်းပဲ၊ ပညာအတိုင်းပဲ ယူပြီးကျင့်သုံးသွားပါ။ ၵမ်း ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတေမိူၼ်ၼင်ႇၸၢင်ႉယႂ်ႇတူဝ်လူင် ၸၢင်ႉမီးႁႅင်း သမ်ႉၶိုၼ်းၵၢၼ်ႉၼူၵ်ႉတူဝ်ၼိုင်ႈ။ ဒါမှမဟုတ်ရင် ဆင်သလိုဖြစ်နေမှာပါ။ ဆင်ကကိုယ်လုံးကြီးပေမဲ့လည်း ငှက်သေးသေးလေးပညာရှိကနိုင်သွားတာပါ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းဢဝ်လွင်ႈတၢင်းဝုတ်ႉထု သႃႇသၼသၢၵ်ႈသေႇ တီႈၼေႃႇလွင်းၸဝ်ႈႁဝ်း မိူဝ်ႈပူၼ်ႉမႃးၼၼ်ႉ။ ဒါကြောင့်မလို့ အရင်က ဘုရားရှင်ဖြစ်တော်၊ ဘုရားရှင်မဖြစ်ခင်တုန်းက ဘုရားလောင်းဟာ ဒီဟာသက်သေခံပြီး ပြောပြသွားမှာပါ။ မိူဝ်ႈၼေႃႇလွင်းၸဝ်ႈႁဝ်းပဵၼ်ၸၢင်ႉၼႆႉၼႃႇ ပဵၼ်ၶုၼ်ၸၢင်ႉ ဢၼ်ယူႇၼႂ်းမိူင်း ၼႂ်းထိူၼ်ႇၼၼ်ႉၼႆႉ မီးတပႄးယူႇ 500။ ဘုရားရှင်က ရှင်ဖြစ်နေတုန်းမှာ ရှင်ဘုရင် သူက တပည့် 500 ရှိပါတယ်။ ၵွပ်ႈပိူဝ်ႈၼၼ်ၼႆ သမ်ႉမီးၼူၵ်ႉ မၢၵ်ႇဝႅင်ႉမၢၵ်ႇၶိူဝ်ၼၼ်ႉ ၼူၵ်ႉမၼ်းယင်းတိုၵ်ႉၵိူတ်ႇ မီးၶႆႇလႄႈ ၵႃႈႁႃၵိူတ်ႇလုၵ်ႈယူႇ။ ၵူၺ်းၵႃႈ မၼ်းသမ်ႉပဵၼ်သဵၼ်ႈတၢင်းသၢႆတၢင်း တီႈဢၼ်ပဵၼ်ၵိင်ႇမႆႉ တီႈဢၼ်ၸၢင်ႉၶဝ်လူဝ်ႇ ၵႂႃႇမႃးမႃးၼႆ။ ငှက်ကလေးက သူဥရှိနေပါပဲ။ သူတို့တိုက်ရှိပါတယ်။ ဒီ သူတို့ဥတိုက်က ခြုံထဲမှာ ရှင်အသွားအလာလမ်း ဖြစ်နေပါတယ်။ ၵွပ်ႈပိူဝ်ႈၼၼ်ၼႆ ၼူၵ်ႉၼၼ်ႉ ပေႃးလႆႈယိၼ်းသဵင်ၸၢင်ႉ ၽၢႆမႃးတၢင်းမၼ်းၵေႃႈၸိုဝ်ႈၼႆၵေႃႈ မၼ်းတေမႃးတၢင်းဢၼ်တူၼ်ႈမႆႉမၼ်းယူႇဢႃႉ၊ မၼ်းတေၽၢတ်ႇ မၼ်းတေႁၵ်းဢဝ်ၵိၼ်ၵိင်ႇမႆႉ တီႈမၼ်းမီးယူႇယဝ်ႉၼႆလႄႈ မၼ်းၸင်ႇတေၵႂႃႇတွင်ႉပၢၼ်ႇ ဢၼ်တီႈပဵၼ်ႁူဝ်ၼႃႈၸၢင်ႉၶဝ်ၼၼ်ႉၼႆ ၵႂႃႇယွၼ်းၶႂၢင်ႉဝႃႈ မိူဝ်ႈလဵဝ်ၼႆႉ ၶႃႈတိုၵ်ႉမီးလုၵ်ႈဢွၼ်ႇ မီးလုၵ်ႈဢွၼ်ႇယူႇ ၶႅၼ်းတေႃႈဝႄႈပၼ်ၶႃႈ ဢေႇၵမ်း ယႃႇပေႁႂ်ႈၶဝ်လႆႈလူႉလႆႈတၢႆ ဢေႇၵမ်းၼႆၵေႃႈ မၼ်းၵေႃႈယွၼ်းၶႂၢင်ႉတီႈၶုၼ်ၸၢင်ႉ။ ဒါကြောင့်မို့လို့ ငှက်ကလေးက သိထားပါတယ်။ ဒီရှင်တွေဟာ ငါရဲ့ တိုက်နားမှာ ငါရဲ့ဥကလေးနားမှာ ဒီဘက် ဖြတ်လာပြီး ဒီအရွက်တွေ ချိုးပစ်မှာပါ။ ဒါကြောင့်မို့လို့ ဒီဘက် မလာအောင် ရှင်ဦးစီးဆီမှာ သွားတောင်းပန်ပါတယ်။ ဒီဘက် မလာပါနဲ့။ ငှက်ကလေး မသေရအောင် ဒီဘက် မလာပါနဲ့လို့ သွားပြောပါတယ်။ ၵွပ်ႈပိူဝ်ႈၼၼ်ၼႆ မၼ်းၵႂႃႇတွင်ႉပၢၼ်ႇ သမ်ႉၵႂႃႇထူပ်းၺႃး ၼေႃႇလွင်းၸဝ်ႈႁဝ်း ဢၼ်တီႈပဵၼ်ၸၢင်ႉၼၼ်ႉၼႆလႄႈ ၼေႃႇလွင်းၼႆႉၵေႃႈ မီးမဵတ်ႉတႃႇ လႄႈ မႃးႁႄႉ ဢဝ်တူဝ်မႃးႁႄႉဝႆႉလႄႈ ႁႂ်ႈၸၢင်ႉတင်း 500 တူဝ်ၼၼ်ႉ ပူၼ်ႉၵႂႃႇၼႆ။ ဟိုအချိန်မှာ ဘုရားရှင်ရဲ့ ဆင်ကြီးဟာ ဘုရားလောင်းရဲ့ ဆင်ကြီးဟာ မေတ္တာစိတ်ဓာတ် ရှိသောကြောင့် သူ့ကိုယ်ကို လာကာထားပြီး ဆင် 500 ကို ကျော်လွန်သွားအောင် စောင့်ဆိုင်းနေတာပါ။ ၵွပ်ႈပိူဝ်ႈၼၼ်ၼႆလႄႈ ထိုင်တီႈၸၢင်ႉၶဝ် တင်းမူတ်းတင်းသဵင်ႈ ပူၼ်ႉၵႂႃႇယဝ်ႉၼႆ မၼ်းသမ်ႉၶိုၼ်းမွၵ်ႇတီႈ ၼၢင်းၼူၵ်ႉၼၼ်ႉ ၼူၵ်ႉမၢၵ်ႇဝႅင်ႉမၢၵ်ႇၶိူဝ်ၼၼ်ႉဝႃႈ မိူဝ်ႈလဵဝ်တႄႉ ၵိုတ်းထႅင်ႈတူဝ်ၼိုင်ႈ မၼ်းႁၢႆႉၸၢမ်းၼႃႇ ၽႂ်ဝႃႈၵေႃႈ မၼ်းဢမ်ႇထွမ်ႇ ဢၼ်ၼႆႉၵေႃႈ ၸၢမ်းတွင်ႉပၢၼ်ႇတူၺ်းၼႃႇ ၼႆဝႃႈ။ ၵွပ်ႈပိူဝ်ႈမၼ်းပဵၼ်မဵဝ်းဢၼ်ႁၢႆႉၼႃႇၼႆလႄႈ တေႃႈၼင်ႇမၼ်းယင်းဢမ်ႇၸၢင်ႈယူႇၼႂ်းၵုမ်ႇၶဝ်ၼၼ်ႉၼႃႇ။ ၵွပ်ႈပိူဝ်ႈၸၢင်ႉတူဝ်ၼႆႉ မၼ်းပဵၼ်ၸၢင်ႉမိူၵ်ႈ မၼ်းပဵၼ်ၸၢင်ႉႁၢႆႉၸၢင်ႉၸၢမ်းၼႃႇ။ ဢၼ်ၼႆႉတႄႉၵေႃႈ ပေႃးမေႃဢုပ်ႇပေႃးလၢတ်ႈၵေႃႈ မၼ်းတေဝႄႈလႆႈယူႇၵေႃႈဢမ်ႇႁူႉ ပဵၼ်ႁိုဝ်ၵေႃႈ ႁဝ်းတေမိူဝ်းၵွၼ်ႇ ႁႂ်ႈသတိတူဝ်ၼႃႇၼႆ မၼ်းၵေႃႈၸင်ႇတေသင်ႇၼၢင်းၼူၵ်ႉဝႆႉၸိူင်ႉၼၼ်။ ဆင်ကြီးက ငှက်ကလေးကို ပြန်ပြောပါတယ်။ ငါတို့အဖွဲ့က ကျော်လွန်သွားကုန်ပြီ။ ကျန်တဲ့ တစ်ကောင် ရှိပါတယ်။ တအားဆိုးပါတယ်။ သူ့ကို တောင်းပန်ကြည့်ပါ။ ဒီဆင်က တအားဆိုး တအားကြမ်းတော့ ပြောနိုင်လည်း ပြောနိုင်မှာပါ။ ဒါပေမဲ့ ပြောရဖို့တော့ ခက်ပါတယ်လို့ ဒီငှက်ကလေးကို ဆင်ကြီးက ပြောပါတယ်။ ၵွပ်ႈပိူဝ်ႈၼၼ်ၼႆ ၵမ်းၼႆႉ ထိုင်ၸၢင်ႉႁၢႆႉလူင်ၼၼ်ႉမႃးယဝ်ႉၼႆၵေႃႈ မၼ်းၵေႃႈမႃးတွင်ႉပၢၼ်ႇ မိူၼ်ၼင်ႇၸၢင်ႉပူၼ်ႉမႃး။ ဢေႃႈ ၶႅၼ်းတေႃႈ မိူဝ်ႈလဵဝ်ၼႆႉ လုၵ်ႈၶႃႈၼႆႉ ယင်းတိုၵ်ႉလဵၵ်ႉလဵၵ်ႉယူႇ ၶဝ်ပႆႇမီးပိၵ်ႇဝႆတိူဝ်း။ ၶႅၼ်းတေႃႈ ၶုၼ်ၸၢင်ႉႁဝ်း မီးၸႂ်မဵတ်ႉတႃႇၼိူဝ်လႄႈ ယႃႇပေလႆႈတိူဝ်ႉတုမ်ႉသႂ်ႇႁေၵမ်းၼႆ မၼ်းၵေႃႈယွၼ်းတွင်ႉပၢၼ်ႇၸိူင်ႉၼႆ။ ဘုရားလောင်း ဆင်ကြီးတို့ အဖွဲ့က ကျော်သွားပါပြီ။ ဆင်ကြမ်းကြီးက သူ့တိုက်နားမှာ ရောက်လာပါတယ်။ ငှက်ကလေးက သွားတောင်းပန်ပါတယ်။ ဒီဘက်ကို မလာပါနဲ့။ ကြက်ဥ ငှက်ကလေးတွေ ရှိပါတယ်။ သူတို့ သေသွားမှာစိုးလို့ တောင်းပန်ပါတယ်။ ဒီဘက်ကို မလာပါနဲ့လို့ ဆင်ကြမ်းကြီးကို သွားပြောပါတယ်။ ထၢင်ႇဝႃႈ မၼ်းတေလူၼႆ သမ်ႉႁဵတ်းႁႂ်ႈမၼ်းၸႂ်လမ်ထႅင်ႈ။ ၼူၵ်ႉဢွၼ်ႇၵႃႈၼႆႉၵူၺ်း မၼ်းတေၶႃႈလႃႇႁင်းၵဝ်ဝႃႈ ၵဝ်ဢမ်ႇထွမ်ႇဢဝ်ၵမ်းမိူဝ်းၼႆႉ မၼ်းၸင်ႇတေဢဝ်ႁင်းၼူၵ်ႉမၼ်းၼႆႉလႄႈ ဢဝ်ငူင်းမၼ်းၽတ်ႉသႂ်ႇ ယဵပ်ႇၵႂႃႇယဵပ်ႇမႃး လုၵ်ႈဢွၼ်ႇမၼ်းၵေႃႈတၢႆ တေႃႇၼႃႈတၼ်းတႃမၼ်းၵေႃႈ မၼ်းၵေႃႈၸႂ်လမ်ၼႃႇ ၼႆ ၼူၵ်ႉၼၼ်ႉၵေႃႈ။ တောင်းပန်ပေမဲ့လည်း ဆင်က စိတ်တအားကြမ်းတော့ တောင်းပန်လို့ မရပါဘူး။ ငါ့ကို ဘာထင်သေးနေလဲ။ ငါကို ဒီလောက်ကြီးတာ နင်တို့ သေးသေးလေးပဲ ငါ့ကို လာတောင်းပန်တာ ဘယ်ရမလဲဆိုတာ စိတ်ဆိုးသွားပြီး ဒီငှက်သိုက်ကို ယူပြီး မြေပေါ်မှာ ပစ်ချပါတယ်။ နင်းလည်း နင်းပါတယ်။ အားလုံး ဖျက်ဆီးသွားပါတယ်။ ၵွပ်ႈပိူဝ်ႈၼၼ်ၼႆ မၼ်းၵေႃႈႁွင်ႉသၼ်ႇလႄႈ မၼ်းပေႇၸႂ်မၼ်းၼႃႇ။ ၸၢင်ႉၼႆႉၵေႃႈၵႂႃႇ ၵမ်းၼႆႉ ၼၢင်းၼူၵ်ႉၼၼ်ႉၵေႃႈ ၸဵပ်းၸႂ်ၼႃႇ။ ဝၼ်းၼိုင်ႈ ၸဝ်ႈၸဝ်ႈၼႆႉ တေတူၵ်းၵဝ်ပွၵ်ႈၼိုင်ႈၵႃႈ မိူဝ်းတေႁူႉမိူဝ်းယူႇၼႆ မိူဝ်းယႂ်ႇၵၼ်ၼႆၵေႃႈ မိူဝ်းတေဢမ်ႇၶိုတ်းတၢင်းႁူႉတၢင်းႁၼ်ၵဝ်ၼင်ႇၵဝ်ႇၼႆၵေႃႈ မၼ်းဢဝ်သႂ်ႇ ၸဵပ်းဝႆႉၼႂ်းၸႂ်မၼ်းယူႇ။ ဆင်ကြီးက ဖျက်ဆီးပြီးပြီဆိုရင် အားရပါးရ အော်ဟစ်ပြီး သွားပါတယ်။ ငှက်ကလေးက တစ်နေ့ကျရင် ငါ့အနိုင်တွေ့မှာပါဆိုတော့ စိတ်ထဲမှာ မှတ်သားထားပါတယ်။ ၵႃႈၼႆႉ ပေႃးပဵၼ်ၼၼ်မႃးၼႆႉ မၼ်းၸင်ႇတေၵႂႃႇႁဵတ်းၵေႃႉၵႃလမ်ၼႆႉ ႁဵတ်းၵေႃႉ ဝၼ်းသွင်ဝၼ်း ႁိုင်ပဵၼ်ႁိုင်မႃး ၶဝ်မိုတ်ႈၵၼ်ၼၼ်ႉၼႃႇ။ မၼ်းမီးသင်ၵေႃႈ မၼ်းၵႆႉမႃးဢုပ်ႇ ၵႆႉဢဝ်မႃးပၼ်ၵႃလမ် ဢူဝ်ႈသေႇသေႇၼႆလႄႈ ၵႃလမ်ၵေႃႈ မၢတ်ႈမၼ်းဝႃႈ ပဵၼ်ဢူၺ်းၵေႃႉလီၵၼ်။ နောက်ပိုင်းမှာ ငှက်ကလေးငယ်က ကျီးကန်းဆီမှာ သွားပါတယ်။ ကျီးကန်းဆီမှာ မိတ်ဆွေဖွဲ့ပြီး ဘာမဆို အပေးအယူတွေ လုပ်ပါတယ်။ မိတ်ဆွေဖြစ်သွားပါတယ်။ ၵွပ်ႈပိူဝ်ႈၼၼ်ၼႆ ဢူၺ်းၵေႃႉၵႃလမ်မၼ်းၼၼ်ႉ ၸင်ႇလႆႈဝႃႈ ဢူၺ်းၵေႃႉၼူၵ်ႉ ၼႆႉ မီးသင်မႃး ဝၼ်းၼႃႈမႃးၼႆႉ ပေႃးလူဝ်ႇၸႂ်ႉသင်ၵေႃႈ လၢတ်ႈလႄႈၼႃႈ၊ ၶႂ်ႈၸွႆႈသင်ၵေႃႈ ဢၼ်ၸၢင်ႈၸွႆႈပၼ်ၼႆႉ တေၸွႆႈ။ ဢဝ်ဝႆႉၵမ်းၼိုင်ႈၵွၼ်ႇ၊ ပေႃးမိူဝ်ႈလႂ် ၶႃႈမီးလွင်ႈတၢင်းဢလူဝ်ႇမႃး ၶႃႈၵွႆႈမႃးယွၼ်းတၢင်းၸွႆႈထႅမ် ဝႃႈၸိူင်ႉၼႆ။ ကျီးကန်းက ပြန်ပြောပါတယ်၊ ငါ့သူငယ်ချင်း ဘာအကြောင်းအရာ ကူညီစရာရှိရင် ပြောပါ၊ ငါကူညီပါ့မယ်၊ ငါလုပ်ပေးပါ့မယ်လို့ ငှက်ကလေးဆီကို ပြန်ပြောပါတယ်။ ငှက်ကလေးက အေး အရှေ့ဆက် နောက်ဆိုရင် လိုမှ လာပြောမယ်လို့ ငှက်ကလေးက ပြန်ပြောပါတယ်။ ၵွပ်ႈပိူဝ်ႈၼၼ်ၼႆ ၼူၵ်ႉၼႆႉ သမ်ႉမိၼ်ၵႂႃႇႁႃမႅင်းမူၼ်း မႅင်းမူၼ်းၶဵဝ်ၼၼ်ႉ ၵႂႃႇႁဵတ်းၵေႃႉမႅင်းမူၼ်းၶဵဝ်။ မၼ်းမီးသင် ဢၼ်တူႇဢၼ်ၼဝ်ႈတီႈလႂ် ဢၼ်သၢၵ်ႈလိူဝ်မၼ်းၼႆၵေႃႈ မၼ်းမွၵ်ႇမႅင်းမူၼ်းၶဵဝ်ၼၼ်ႉ။ မႅင်းမူၼ်းၶဵဝ်ၵေႃႈ လႆႈၵိၼ်ယွၼ်ႉမၼ်းၼႆလႄႈ ၶဝ်ၵေႃႈပဵၼ်ဢူၺ်းၵေႃႉလီၵၼ်မႃး။ ငှက်ကလေးက ယင်ကောင်ဆီမှာ သွားပါတယ်။ ယင်ကောင် စဉ့်ကူးကြီးဆီမှာ သူက အပုပ်အနံ့မကောင်းတဲ့နေရာ သွားရှာစားပါတယ်။ ဒီငှက်ကလေးက အပုပ်အနံ့တွေ ယင်ကောင်ဆီမှာ ယူလာပေးပြီး လက်ဆောင်ပေးပြီး ခင်မင်သွားပါတယ်။ ၵွပ်ႈပိူဝ်ႈၼၼ်ၼႆ မႅင်းမူၼ်းၶဵဝ်ၵေႃႈ မၢတ်ႈဝႃႈ မၼ်းပဵၼ်ဢူၺ်းၵေႃႉလီၼႆလႄႈ ပေႃးမီးလွင်ႈတၢင်းသင်မႃး ၶႂ်ႈႁႂ်ႈၸွႆႈၼႆၵေႃႈ မွၵ်ႇၼႃႈ၊ ပေႃးလူဝ်ႇမႃးမိူဝ်ႈလႂ် လႆႈယူႇၵူၺ်း၊ ပေႃးထိုင်ဝၼ်းမႃးၵေႃႈ ၶႃႈတေမႃးဢႃးၵူဝ်းယူႇ။ ယင်ကောင်လည်း ပြန်ပြောပါတယ်၊ သူငယ်ချင်း နောက်ဆိုရင် ဘာအလိုရှိဆို ဘာမဆို ငါလုပ်နိုင်တဲ့ဟာ ငါကူညီပါ့မယ်၊ အလိုရှိရင် လာပြောပါလို့။ ငှက်ကလေးက နောက်ဆိုရင် အလိုရှိရင် လာပြောမှာပါလို့ ပြောထားပါတယ်။ ၵႃႈၼႆႉ ပေႃးပဵၼ်ၼၼ်မႃးၼႆ မၼ်းသမ်ႉၵႂႃႇလဵၼ်ႈၵေႃႉၶဵတ်ႇ ၵႂႃႇႁဵတ်းၵေႃႉၶဵတ်ႇ၊ ၶဵတ်ႇယူႇတီႈလႂ် သဝ်းတီႈလႂ် ၸိူဝ်ႉၵိၼ်ဢၼ်လႂ်ၼႆၵေႃႈ မၼ်းဢဝ်ၵႂႃႇပၼ် ၼႆသင် ဢဝ်ၵႂႃႇဢုပ်ႇဢူဝ်းလဵၼ်ႈၵၼ် တေႃႇထိုင်ပေႃးမိုတ်ႈၵူၺ်းၵၼ်မႃး လႆႈပဵၼ်ဢူၺ်းၵေႃႉလီၵၼ်မႃး ၶဵတ်ႇလႄႈၼူၵ်ႉၼၼ်ႉ။ နောက်ပြီး ငှက်ကလေးငယ်က ဖားကို အဖော်သွားပြုပါတယ်။ အဖော်ဖြစ်အောင် ဖားက ဘာကြိုက်လဲ၊ ဖားက အစာက ဘာလဲဆိုရင် ရှာကျွေးပါတယ်။ နောက်ပိုင်းမှာ ဖားနဲ့ ငှက်ကလေးငယ်ဟာ မိတ်ဆွေဖြစ်သွားပါတယ်။ ဖားက ပြန်ပြောပါတယ်၊ ငါ့ကို ဘာလုပ်ခိုင်းစေချင်လဲ၊ ငါ့ကို ဘာ အားကိုးမလဲဆိုတာ ပြောပြပါဆို။ ၵႃႈၼႆႉၵေႃႈ ၶဵတ်ႇဝႃႈ မိူဝ်ႈလႂ်ၼႆႉ မႂ်းလူဝ်ႇၵဝ်မႃးၸိူင်ႉႁိုဝ်ၼႆ လူဝ်ႇတၢင်းၸွႆႈလိူဝ်ၵဝ်ၸိူင်ႉႁိုဝ်ၼႆၵေႃႈ မွၵ်ႇပၼ်ၵဝ် ၵၢၼ်ၵဝ်ပဵၼ်လႆႈ ၵဝ်တေၸွႆႈၵူၺ်းၼႆ။ ဖားကလေးငယ်က ငှက်ကို ပြန်ပြောပါတယ်၊ ငါလုပ်နိုင်သမျှ နင့်ကို ကူညီမှာပါ၊ အကူအညီလိုရင် လာတောင်းပါလို့ ပြောပါတယ်။ ပေႃးပဵၼ်ၼၼ်ၼႆၵေႃႈ လီယဝ်ႉၼႆၵေႃႈ မၼ်းတေလႆႈမိၼ်ၵႂႃႇႁႃၵႃလမ်။ မိူဝ်ႈလဵဝ်ၼႆႉ လွင်ႈတၢင်းၸၢင်ႉႁၢႆႉလူင်တူဝ်ၼႆႉၼႆႉ ၶႃႈမီးလုၵ်ႈဢွၼ်ႇဝႆႉ မၼ်းလႆႈႁဵတ်းလုၵ်ႈၶႃႈတၢႆ။ ၵွပ်ႈပိူဝ်ႈၼၼ်ၼႆ ၶႃႈယွၼ်းတၢင်းၸွႆႈလိူဝ်တီႈဢူၺ်းၵေႃႉၵႃလမ် ၵႂႃႇသၵ်းပၼ်တႃမၼ်းလႄႈ သၵ်းပၼ်တႃၸၢင်ႉမၼ်းမွတ်ႇ။ ငှက်ကလေးက ဖားဆီမှာ အဆင်ပြေပြီဆိုရင် သူက ကျီးကန်းဆီမှာ ပြန်သွားပါတယ်။ ကျီးကန်းကို သွားပြောပြပါတယ်။ ကျီးကန်း၊ ဆင်တစ်ကောင် ရှိပါတယ်။ ငါ့ကလေးကို ဖျက်ဆီး သတ်သေသွားပါတယ်။ ဒါကြောင့်မလို့ ငါနင့်ကို အကူအညီ လိုချင်ပါတယ်။ နင် သူ့မျက်စိကို သွားဖောက်ပေးပါလို့ ကျီးကန်းဆီကို အကူအညီတောင်းပါတယ်။ ပေႃးပဵၼ်ၼၼ်ၼႆၵေႃႈ ၵႃလမ်ၼၼ်ႉၼႆၵေႃႈ ၵႂႃႇသၵ်းပၼ်မၢၵ်ႇတႃၸၢင်ႉသွင်ႁူၺ်ႇၼၼ်ႉ ဢဝ်မၼ်းမွတ်ႇ။ အဲ့ဒါပြီးရင် ကျီးကန်းက ဆင်မျက်စိနှစ်လုံး နှစ်ဖက်စလုံး သွားဖောက်ပစ်ပါတယ်။ မျက်စိကန်းသွားပါတယ်၊ ဆင်ကြီးက တစ်စုံလုံး။ ၵႃႈၼႆႉ မၼ်းၵေႃႈသမ်ႉၶိုၼ်းၵႂႃႇမွၵ်ႇမႅင်းမူၼ်းၶဵဝ်ၼၼ်ႉ ဢေႃႈ မိူဝ်ႈလဵဝ်ၼႆႉ မီးယဝ်ႉ ဢလူဝ်ႇ လွင်ႈတၢင်းမၼ်းပဵၼ်ၸိူင်ႉ မၼ်းၵေႃႈမွၵ်ႇမၼ်းမိူၼ်ၼင်ႇ မၼ်းမွၵ်ႇၵႃလမ်ၼၼ်ႉလႄႈ ၵႂႃႇၶႆႇသႂ်ႇပၼ်တီႈတႃမၼ်းလႄႈ။ ငှက်ၵလေးၵ ယင်ကောင်ကြီးဆီကို ပြန်သွားပါတယ်။ ယင်ကောင်ကြီးကို သွားပြောပါတယ်။ ဒီဆင်ကြီးဟာ ငါ့ကလေး ဖျက်ဆီးသွားလို့ အခု မျက်စိကန်းနေပြီ။ နင်က သူ့မျက်စိနားမှာ ဥသွားဥလိုက်ပါလို့ ပြန်ပြောပါတယ်။ ၵွပ်ႈပိူဝ်ႈ မႅင်းမူၼ်းၶဵဝ်ၼႆႉ ပေႃးမၼ်းၵႂႃႇၶီႈသႂ်ႇတီႈလႂ်ၼႆ မၼ်းတေပဵၼ်ၼွၼ်မႃးၼႆ။ ၵွပ်ႈပိူဝ်ႈၼၼ်လႄႈ တႃမၼ်းၵေႃႈ သမ်ႉၸဵပ်းဝႃႈတႄႉ သမ်ႉဝွတ်ႇလိူဝ်သေၼၼ်ႉၼႆႁေႃႈ။ မႅင်းမူၼ်းသမ်ႉၵႂႃႇၶႆႇသႂ်ႇၵေႃႈ ႁဵတ်းမႃးဢဝ်တႃမၼ်းဝွတ်ႇပႅတ်ႈ။ ယင်ကောင်က သွားဥထားပြီး လောက်ဖြစ်လာပါတယ်။ လောက်က သူ့မျက်လုံးကို ပုတ်အောင်စားပြီး မျက်စိကန်းသွားပါတယ်။ ၵႃႈၼႆႉ ပေႃးပဵၼ်ၼၼ်မႃးၼႆ ၸင်ႇတေၵႂႃႇပွၵ်ႈတီႈၶဵတ်ႇဢႃႈ။ ၶဵတ်ႇဢၵူၺ်းၼိုင်ႈ လွင်ႈတၢင်းၸၢင်ႈလူင်ၼႆႉ မၼ်းယၢမ်ႈႁဵတ်းၸိူင်ႉၼႆၸိူင်ႉၼႆမႃး။ မိူဝ်ႈလဵဝ်ၼႆႉ လူဝ်ႇတၢင်းၸွႆႈလိူဝ်ၼိုင်ႈ။ ၶႅၼ်းတေႃႈ ဢွၼ်ၵႂႃႇႁွင်ႉ တီႈဢၼ်လွႆသုင်သုင်ၸၼ်းၸၼ်းဝႆႉၼၼ်ႉ တီႈဢၼ်မၼ်းပဵၼ်ႁိုၵ်း ပဵၼ်လၢၼ်းၽႃၼၼ်ႉၼႆ ၵႂႃႇယူႇတီႈၼၼ်ႈၼႆလႄႈ ၵႂႃႇႁွင်ႉတီႈၼၼ်ႈၼႆ။ ပြီးတော့ ငှက်ကလေးက ဖားဆီကို သွားပါတယ်။ ဖားကလေး၊ ငါ့ကို အကူအညီ လုပ်ပေးပါဦး။ အခုက ဆင်တစ်ကောင် ရှိပါတယ်။ သူက မျက်စိကန်းနေပါပြီ။ နင်က ကမ်းပါးနားမှာ သွားအော်လိုက်ပါလို့ အဲ့ဒါလို ပြောပါတယ်။ ၵွပ်ႈပိူဝ်ႈၼၼ်ၼႆၵေႃႈ ပေႃးမၼ်းလႆႈယိၼ်းသဵင်ၶဵတ်ႇတီႈလႂ်ၼႆၵေႃႈ ၸၢင်ႉၼႆႉ ထၢင်ႇဝႃႈ ၶဵတ်ႇၼႆႉ မၼ်းယူႇၼႂ်းထိူၼ်ႇၼႂ်းပႃႇ မၼ်းၵေႃႈၸွမ်းသဵင်ၶဵတ်ႇလႄႈ လႆႈယၢင်ႈၵႂႃႇတိၵ်းတိၵ်း။ ဒါကြောင့်မလို့ ဆင်ကြီးကလည်း ဖားအသံကို လိုက်သွားပါတယ်။ ဖားက ရေနားမှာ၊ အိုင်နားမှာ၊ တောနားမှာ နေတယ်လို့ ထင်ပြီး ဖားအသံနဲ့ လိုက်သွားပါတယ်။ ၵႃႈၼႆႉ ပေႃးမၼ်းပႆၵႂႃႇၸွမ်းသဵင်ၶဵတ်ႇယဝ်ႉၵေႃႈ တူၵ်းပႅတ်ႈတီႈၽင်ႇႁိုဝ်လၢင်းၽႃၵေႃႈ ဢဝ်မၼ်းတၢႆပႅတ်ႈၼႆ ၸၢင်ႉႁၢႆႉတူဝ်ၼၼ်ႉၼႆ။ ဖားအသံနဲ့ လိုက်သွားပြီး ဖားအသံနဲ့ လိုက်သွားတာ သူက ကမ်းပါးနားမှာ ပြုတ်ကျပြီး သေသွားပါတယ် ဆင်ကြီးက။ ၵွပ်ႈပိူဝ်ႈၼၼ် ဢၼ်ၼႆႉ သွၼ်ႁႂ်ႈႁူႉဝႃႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ ၸိူဝ်ႉလႄႈၸိူဝ်ႉၼိုင်ႈ ပိင်ႇၺႃႇတၢင်းႁူႉယႂ်ႇၵႃႈႁိုဝ် တၢင်းႁူႉတၢင်းမေႃယႂ်ႇၵႃႈႁိုဝ် မီးၸိူဝ်ႉၶိူဝ်းယႂ်ႇသုင်လူင်ၵႃႈႁိုဝ်ၼႆၵေႃႈ မၼ်းဢမ်ႇပေႃးလီတဵၵ်းတဵင် ဢၼ်တီႈပိူၼ်ႈမီးၸိူဝ်ႉၶိူဝ်းလဵၵ်ႉ ယႃႇပေထၢင်ႇလဵၵ်ႉပိူၼ်ႈ။ ဢၼ်ၼႆႉ သွၼ်ႁႂ်ႈႁူႉၸိူင်ႉၼႆ။ ဒါကြောင့်မလို့ ဒီဝတ္ထုရဲ့ အဓိပ္ပာယ်က ကိုယ့်မျိုးနွယ် ဘယ်လောက်ကြီးကြီး အမျိုးနွယ်ငယ်တဲ့ဟာကို အနိုင်မကျင့်ပါနဲ့။ အဲ့ဒါကို ပြောချင်တာပါ။ ၵွပ်ႈပိူဝ်ႈၼၼ်ၼႆႉ ပေႃးတေဢဝ်ၵႂၢမ်းၸၢတ်ႈလႅပ်ႈမၼ်းဝႆႉ ဝႃႈထႅင်ႈဢၼ်ၼိုင်ႈၵေႃႈ ၼိုင်ႈၼႆႉၼႃႇ လၢႆးမိုဝ်းၼႆႉ မၼ်းပႄႉလၢႆးၶွၼ်ႉ။ နောက်တစ်မျိုး ဥပမာနဲ့ ပြောပါရင် လက်တိုင်းဟာ တုတ်တိုင်းကို မနိုင်ပါဘူး။ လၢႆးၶွၼ်ႉၼႆႉ သမ်ႉပႄႉလၢႆးလႅဝ်းဢႃႈ။ တုတ်တိုင်းဟာ ဓားတိုင်းနဲ့ မနိုင်ပါဘူး။ လၢႆးလႅဝ်းၼႆႉ သမ်ႉပႄႉလၢႆးႁွၵ်ႇဢႃႈ။ ဓားတိုင်းဟာ လှံတိုင်းနဲ့ မနိုင်ပါဘူး။ လၢႆးႁွၵ်ႇ သမ်ႉပႄႉလၢႆးၵွင်ႈဢႃႈ။ လှံတိုင်းဟာ သေနတ်နဲ့ မနိုင်ပါဘူး။ လၢႆးၵွင်ႈ သမ်ႉပႄႉလၢႆးၵၢၼ်မိူင်းဢႃႈ။ သေနတ်ဟာ နိုင်ငံရဲ့ ဆွေးနွေးမှုကို မနိုင်ပါဘူး။ လၢႆးၵၢၼ်မိူင်း သမ်ႉပႄႉလၢႆးၵၢၼ်သႃႇသၼႃႇ။ နိုင်ငံရေးဟာ သာသနာရေးနဲ့ မနိုင်ပါဘူး။ လၢႆးသႃႇသၼႃႇၼႆႉ ပိူၼ်ႈၶႂ်ႈႁၢႆႉႁၢႆႉ လူဝ်ႇလီတိၵ်းတိၵ်း၊ ပိူၼ်ႈၶႂ်ႈငေႃးငေႃး လူဝ်ႇသိုဝ်ႈတိၵ်းတိၵ်း၊ ပိူၼ်ႈၶႂ်ႈထီႇထီႇ လူဝ်ႇမေႃပၼ်ပိူၼ်ႈတိၵ်းတိၵ်း။ ဒီသာသနာတော်ရဲ့ နည်းအတိုင်းက လူများ ဘယ်လောက်ဆိုးဆိုး ကိုယ်က ကောင်းရမယ်။ လူများ ဘယ်လောက် ကကြီးနဲ ကကြီးနဲ ကိုယ်က ပေးရမယ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ မၢင်ပွၵ်ႈ ႁဝ်းမီးပၢႆးႁူႉ ပၢႆးမေႃ ပၢႆးပိင်ႇၺႃႇၼမ်ၼႆ ႁဝ်းဝႃႈ ႁဝ်းမီးပိင်ႇၺႃႇၼမ်။ ႁဝ်းမီးဢႃႇၼႃႇဢမ်ႇၼၢတ်ႈၼမ် ႁဝ်းသမ်ႉဝႃႈ ႁဝ်းမီးဢႃႇၼႃႇဢမ်ႇၼၢတ်ႈၼၼ်ႉ။ ႁဝ်းမီးၶိူဝ်းယႂ်ႇၶိူဝ်းၼမ် ႁဝ်းၵေႃႈသမ်ႉယုမ်ႇဝႃႈ ႁဝ်းၼႆႉပဵၼ်ၶိူဝ်းယႂ်ႇၶိူဝ်းသုင်၊ ပိူၼ်ႈၼႆႉပဵၼ်ၶိူဝ်းတႅမ်ႇ၊ ပိူၼ်ႈၼႆႉဢမ်ႇမီးပိင်ႇၺႃႇ၊ ပိူၼ်ႈၼႆႉဢမ်ႇမီးတၢင်းႁူႉသင်ၼႆ ႁဝ်းၵေႃႈၸၢင်ႈမေႃထၢင်ႇလဵၵ်ႉပိူၼ်ႈၼႆ။ ဒါကြောင့်မို့လို့ လူတွေက ပညာကြီးရင် ငါက ပညာကြီးတယ်၊ သူများထက် ငါ့ကို မမီဘူးလို့ အဲ့ဒါလို အထင်သေးကြတယ်။ ၵွပ်ႈပိူဝ်ႈၼၼ်ၼႆ ၸၢင်ႉတူဝ်ၼိုင်ႈ လႆႈတၢႆယွၼ်ႉပိူဝ်ႈ ၼိုင်ႈ ၼူၵ်ႉ၊ သွင် ၵႃလမ်၊ သၢမ် မႅင်းမူၼ်းၶဵဝ်၊ သီႇ ၶဵတ်ႇ။ ဒါကြောင့်မလို့ ဆင်ကြီးသေတဲ့အကြောင်းက တစ် ငှက်ကလေး၊ နှစ် ကျီးကန်း၊ သုံး ယင်ကောင်၊ လီ ၽြႃးၸဝ်ႈဝႃႈ။ ၼႆၵေႃႈ ပိူဝ်ႈၼၼ်ၼႆ ဢတ်ႉတတၢင်းၼွၵ်ႈလႄႈ ဢတ်ႉတတၢင်းၼႂ်းၼႆႉ မၼ်းပဵၼ်ၸိူင်ႉၼၼ်ၼႆ ပေႃးဢမ်ႇဢဝ်ၵဝ်ဢွၵ်ႇလႆႈၼႆၵေႃႈ မၼ်းတိုၼ်းတေလႆႈၵိူတ်ႇထဝ်ႈပဵၼ်တၢႆ တေလႆႈႁွင်ႉလႆႈႁႆႈ ၼမ်ႉႁူၼမ်ႉတႃလႆ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၵွၼ်ႇ။ ဒါကြောင့်မလို့ ဒီအတ္တကို မဖြိုခွင်းဘူးဆိုရင် အမြဲတမ်း ငိုယိုနေရမှာပါ။ ကိုယ်ငိုနေတဲ့ မျက်ရည်ဟာ သမုဒ္ဒရာထက် များပါတယ်။ ရေ သမုဒ္ဒရာရေထက် များပါတယ်။ ၵွပ်ႈပိူဝ်ႈၼၼ်ၼႆ လိူတ်ႈၶေႃးႁဝ်းၼၼ်ႉ ဢၼ်ပိူၼ်ႈလႆႈထိူဝ်လႆႈႁႅမ်လႆႈပၢတ်ႇယူႇ ဢၼ်ႁဝ်းလႆႈလူႉတၢႆမႃးၼၼ်ႉ ၼမ်လိူဝ်သေၼမ်ႉပၢင်ႇလၢႆႇၵွၼ်ႇ။ ဒါကြောင့်မို့လို့ ကိုယ့်ရဲ့ လည်ချောင်းသွေးဟာ လူများသတ်ဖြတ်လာတာ ပင်လယ်ရေထက် များပါတယ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈ ပိူၼ်ႈလႆႈၼႄၸႃႉ ဢၼ်ႁဝ်းလႆႈလႃႇ လူႉတၢႆယွၼ်ႉ ဢၼ်ႁဝ်းလႆႈပဵၼ်ပႃလႄႈသင် ပဵၼ်ၵႆႇပဵၼ်သင် ဢၼ်ႁဝ်းလႆႈပဵၼ်တူဝ်သတ်ႉတဝႃႇလႄႈ ပေႃးတေတႅၵ်ႈၼိူင်းမၼ်းၼႆ ၼႂ်းလေႃးၵလူင်ႁူၺ်ႇၼႆႉ ၼႂ်းလုၵ်ႈၶုၼ်ၼႆႉၼႆႉ မႆႉဢၼ်တေမီးဝႆႉတဵမ်ဝၢၼ်ႈတဵမ်မိူင်းၼႆႉၼႆႉ ဢဝ်မႃးတတ်းလႆႈမွၵ်ႈၶိုပ်ႈၼိုင်ႈ ဢဝ်မႃးႁဵတ်းမႆႉသဵပ်ႇလႄႈ ပိူၼ်ႈပိင်ႈႁဝ်းၼႆၵေႃႈ တင်းမူတ်းတင်းသဵင်ႈၼႂ်းလူၵ်ႈၼႆႉၵေႃႈ ယင်းတေလႆႈဝႃႈ ယင်းၵႄႇၵွၼ်ႇ။ ဒါကြောင့်မလို့ ငါတို့ သေကြေရတာ ဒီသစ်ပင်တောထဲမှာရှိတာ တစ်ထွာတစ်ထွာလောက် လုပ်ပြီး လာချထားတာ ကိုယ့်အရိုးတွေက ဒီထက်မက များပါတယ်။ ၼႆႉၵေႃႈ ပေႃးတေဢဝ်ၼႂ်းသင်ႇသႃႇရဝတ်ႉတုၵ်ႉၶဝႃႈ ၼႂ်းဢၼ်ႁဝ်းလႆႈၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ႁဝ်းဢမ်ႇပႆႇယၢမ်ႈပဵၼ်ပီႈပဵၼ်ၼွင်ႉၵၼ် ယၢမ်ႈပဵၼ်ၽူဝ်ပဵၼ်မေး ယၢမ်ႈပဵၼ်ပေႃႈပဵၼ်မႄႈၵၼ်ၼႆႉ မၼ်းဢမ်ႇမီး။ ဒါကြောင့်မလို့ ဒီသံသရာထဲမှာနေတာ ကိုယ်က အမိအဖ သားသမီး မဖြစ်ဘူးတဲ့လူ မရှိပါဘူး။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈတေၵတ်းယဵၼ်ၼႆၵေႃႈ ပိူဝ်ႈမၼ်းၸဝ်ႈၼႆႉ ႁူႉႁၼ်မႃးဢွၼ်တၢင်းႁဝ်းယဝ်ႉလႄႈ ၸင်ႇတေဢဝ်မႃးသင်ႇသွၼ်ပၼ်ႁဝ်း။ ဒါကြောင့်မလို့ ဘုရားရှင် ဆုံးမတဲ့အတိုင်း နေသွားရင် ချမ်းသာရမှာပါ။ ဘုရားရှင်က ကြိုတင်သိပြီး လာဟောပြောပြသလို့ ဖြစ်ပါတယ်။ ၵွပ်ႈပိူဝ်ႈၵၢၼ်လီၼႆႉ မၼ်းႁဵတ်းလႆႈယူႇၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး။ ဘုရားရှင်က ကောင်းမှုဟာ လုပ်နိုင်တယ်လို့ ဘုရားရှင်က ဟောပြောပါတယ်။ ၵၢၼ်ဢၼ်ဢမ်ႇလီၼၼ်ႉ ဝႄႈလႆႈယူႇၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး။ မကောင်းမှုဟာ ရှောင်နိုင်တယ်လို့ ဘုရားရှင်က လာဟောတာပါ။ သဵၼ်ႈတၢင်းတႃႇတေမၵ်ႉတြႃး ၽူဝ်ႇတြႃးၼၼ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉလီလီငၢမ်းငၢမ်းယဝ်ႉ။ မဂ်တရား ဖိုလ်တရားရတဲ့ လမ်းကြောင်းတွေလည်း မြတ်စွာဘုရားရှင်က တိတိကျကျ မှန်မှန်ကန်ကန် ဟောထားပါပြီ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းဢမ်ႇပိၵ်ႉဢပႄႇသီႇၽုမ်ႇမီးလႆႈၼႆၼႆႉ ပဵၼ်တီႈဢၼ်သိူဝ်းၸႂ်တိူဝ်ႉ ၵိူတ်ႇမႃးၸၢတ်ႈၼႆႉၵေႃႈ သုမ်းယဝ်ႉ ၸၢတ်ႈၵူၼ်းဢၼ်ဝႃႈၼႆႉ။ ဒါကြောင့်မလို့ အပါယ်လေးဘုံလမ်းကို မပိတ်နိုင်ဘူးဆိုရင် လူဖြစ်ရကျိုး မနပ်ပါဘူး၊ ဆုံးရှုံးနေပါတယ်။ ႁဝ်းပဵၼ်ၵူၼ်းၼႆႉ သမ်ႉဢမ်ႇၸႂ်ႈဝႃႈပဵၼ်ၵူၼ်းမဵဝ်းႁိုဝ် သမ်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ပေႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁဝ်းဢမ်ႇပႆႇပဵၼ် ဢမ်ႇႁူႉၸၵ်းသဵၼ်ႈတၢင်းဢရိယႃႇ ဢမ်ႇႁူႉဝႃႈသဵၼ်ႈတၢင်းတႃႇတေပဵၼ်ဢရိယႃႇၼႆၵေႃႈ ပွင်ႇဝႃႈႁဝ်းသုမ်းယဝ်ႉ ႁဝ်းၵိူတ်ႇမႃးၼႆႉ။ ဒီလိုမျိုး လာဖြစ်တာဟာ ဗုဒ္ဓဘာသာလူ လာဖြစ်ပြီး နိဗ္ဗာန်လမ်းကြောင်းကို မသိဘူးဆိုရင် ကိုယ့်ရဲ့လူဘဝ ဆုံးရှုံးပါတယ်။ မၼ်းၵေႃႈတေမိူၼ်ႁိုဝ်လႃႇ ၵူၼ်းၼႆႉ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ။ ဘယ်လိုဖြစ်လဲဆိုရင် လူက ခြေနှစ်ချောင်း အိပ်ရာထဲမှာအိပ်၊ မနက်မိုးလင်းမှထ။ လုၵ်ႉၸဝ်ႉလုၵ်ႉလႃႈ တိုၼ်ႇမႃးယဝ်ႉၵေႃႈ သုၵ်ႈၼႃႈသီၶဵဝ်ႈ။ နိုးလာပြီဆိုရင် မျက်နှာသစ်သွားတိုက်။ ဢၼ်ၵႂႃႇႁဵတ်းၵၢၼ်ၵေႃႈ ၵႂႃႇႁဵတ်းၵၢၼ်၊ ဢၼ်ပွၵ်ႈၶိုၼ်းၼွၼ်းၵေႃႈ သမ်ႉၼွၼ်းထႅင်ႈ။ အလုပ်သွားလုပ်တဲ့လူက သွားလုပ်ပါတယ်။ အခြားလူ ငပျင်းက ပြန်အိပ်ပါတယ်။ ပေႃးပဵၼ်ၼၼ်မႃးၼႆ ပေႃးဢမ်ႇမီးၺၢၼ်ႇပိင်ႇၺႃႇ ႁူႉဢၼ်သၽေႃးဢၼတ်ႉတၼႆၸိုင်ၼႆ သတ်ႉတဝႃႇၵေႃႈ မီးၵၼ်ယူႇ။ ဒီလိုဖြစ်လာပြီဆိုရင် ဉာဏ်ပညာမရှိဘူးဆိုရင် သတ္တဝါတွေလည်း အဲ့ဒီလိုနေပါတယ်။ ဢၼ်ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၼူၵ်ႉ ပဵၼ်ၵႂၢင် ပဵၼ်ထိူၼ်ႇ ပဵၼ်ၽၢၼ်းၸိူဝ်းၼၼ်ႉ ပဵၼ်သိူဝ် ပဵၼ်မီၸိူဝ်းၼၼ်ႉၼႆၵေႃႈ မၼ်းၵေႃႈၼွၼ်းယူႇ၊ ထိုင်ၶိင်ႇၵိၼ်ၵေႃႈ မၼ်းၵေႃႈၵိၼ်ယူႇ၊ ထိုင်ၶိင်ႇႁဵတ်းၵၢၼ် ႁႃလဵင်ႉတွင်ႉ မၼ်းၵေႃႈႁႃႁဵတ်းၵၢၼ်ယူႇ။ နွားတွေ၊ ကျွဲတွေ၊ တောတိရစ္ဆာန်တွေ အားလုံးဟာလည်း ဢိတ်းၶိင်ႇလႄႈ ဢိတ်းဝႃႈလႄႈ၊ ထၶိင်ႇလႄႈ ထဝႃႈလႄႈ၊ သြႃႇၸႃးတႄႉၶိင်ႇလႄႈ သြႃႇၸႃးဝႃႈလႄႈ၊ ဢလုပ်ႇလုပ်ႇၶိင်ႇလႄႈ လုပ်ႇဝႃႈလႄႈ။ ၸင်ႇဝႃႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်ဢမ်ႇလီၼၼ်ႉ လူဝ်ႇဝႄႈ၊ ၵၢၼ်လီၼၼ်ႉ လူဝ်ႇႁဵတ်း ၼႆတႄႉၵေႃႈ ပေႃးဢမ်ႇႁူႉၼႆၵေႃႈ မၼ်းမိူၼ်ၼင်ႇသတ်ႉတဝႃႇ ဢမ်ႇပိူင်ႈၵၼ် ၵူၼ်းႁဝ်းလႄႈသတ်းၼႆႉ။ ဒါကြောင့်မို့လို့ လူဟာ ကောင်းမှုလည်း လုပ်နိုင်ပါတယ်၊ မကောင်းမှုဆိုရင်လည်း သိနိုင်ပါတယ်။ ဒါပေမဲ့ ကောင်းမှု ကောင်းဆိုးနှစ်တန် မသိဘူးဆိုရင် တောရိုင်းတိရစ္ဆာန်နဲ့ မကွာခြားပါဘူး။ ၵေႃႈၼႆ ပေႃးၶႂ်ႈပဵၼ်ၵူၼ်းတႄႉၵူၼ်းဝႃႈ ၶႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ ၶႂ်ႈယၢင်ႈၸွမ်းသဵၼ်ႈတၢင်းဢရိယႃႇၼႆၵေႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ဢတ်ႉတၼွၵ်ႈလႄႈ ဢတ်ႉတၼႂ်း မၼ်းတေတူၵ်းၵႂႃႇၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းဢဝ်ၵႂႃႇၼႆ။ ငါတို့ ဒီလိုမျိုး လူလာဖြစ်ပြီဆိုရင် ဒီအတွင်းအတ္တနဲ့ အပြင်အတ္တ ပြုတ်သွားအောင် နိဗ္ဗာန်လမ်းကြောင်းသိအောင် တရားအားထုတ်သွားရမှာ ဖြစ်ပါတယ်။ တီႈတႄႉမၼ်းၵေႃႈ မၼ်းလူဝ်ႇႁၼ်ၵဝ်ၼၼ်ႉယဝ်ႉယဝ်ႉၼႆ။ တကယ်၍သာ အဓိကကတော့ ငါဆိုတဲ့ဟာကို တွေ့ရမှာပါ။ ၵွပ်ႈပိူဝ်ႈဢၼ်ႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၵဝ်ယဝ်ႉ။ အခြားဟာထက် ချစ်တာဟာ ငါဆိုတာ ဖြစ်ပါတယ်။ ပေႃးႁၵ်ႉၵဝ်ၼႃႇ ႁၵ်ႉတူဝ်ၵဝ်ၼႃႇၼႆၵေႃႈ ႁဝ်းလူဝ်ႇမေႃ ႁႂ်ႈမၼ်းပေႃး ဢွၼ်ႁူဝ်ၵဝ်တူဝ်ၼႆႉ ႁႂ်ႈမၼ်းပေႃးပူၼ်ႉလႆႈၵဝ်ၼႆ။ တကယ်၍ ကိုယ့်ကိုယ်ကို ချစ်တယ်ဆိုရင် ဒီငါဆိုတဲ့ အကြောင်းကို ဦးစီးနိုင်မှ ဖြစ်မှာပါ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းပေႃးတေပွင်ႇဝႃႈ မၼ်းဢမ်ႇၸႂ်ႈၵဝ်ၼႆ ႁဝ်းပွၵ်ႈၶိုၼ်းမႃးယၵ်ႉတူၺ်းတီႈတူဝ် ႁူဝ်ထိုင်တိၼ် တိၼ်ထိုင်ႁူဝ်ႁဝ်းၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်းၼႆ ပေႃးႁဝ်းတူၺ်းၵႂႃႇ မၼ်းတေႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ။ ဒါကြောင့်မို့လို့ ငါဆိုတဲ့ဟာ မြင်အောင် နာမှု ကျင်မှု ကိုက်မှု ခဲမှုတွေ တွေ့အောင် ရှာပါ အားထုတ်ပါ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ နာမှု ကျင်မှု ကိုက်မှု ခဲမှုဟာ ဒုက္ခသစ္စာပါ။ ဢၼ်တေမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်ၼႆႉ ပဵၼ်သမုတယသဵတ်ႈၸႃႇ။ ဒီအထင်မှားမှုဟာ ငါ့ကိုယ် ငါ့ဟာ ငါ့ဥစ္စာ ငါ့အနာဆိုတာ အဲ့ဒါ သမုဒယသစ္စာပါ။ မၵ်ႉၵသဵတ်ႈၸႃႇ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် ဢမ်ႇၸႂ်ႈမိုဝ်းၵဝ် တူဝ်ၵဝ် မၼ်းပဵၼ်ဢၼတ်ႉတ။ မဂ္ဂသစ္စာက ငါ့ကိုယ် ငါ့ဟာ ငါ့အနာ မဟုတ်ဘူး၊ အနတ္တသဘောပါလို့ တွေ့မြင်ပါတယ်။ ပွင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဒီကိုယ်ဟာလည်း ငါ့ဟာ မဟုတ်ဘူး၊ အနတ္တ။ ရူပၶၼ်ႇထႃႇ ဢၼတ်ႉတ။ ရူပခန္ဓာ အနတ္တလို့ ပါဠိလို ဆိုထားပါတယ်။ ၵေႃႈၼႆ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ နံပါတ် 2 မှာ စိတ်ဟာ နောက်ကြောင်းတွေ တွေးလွန်နေပါတယ်။ သို့မဟုတ် အနာဂတ်တွေ အလွန်တွေးနေပါတယ်။ တခါတလေမှာလည်း ဘာမှမတွေးဘဲ ဖြစ်နေပါတယ်။ တီႈမၼ်းပဵၼ်ၸိူင်ႉၼၼ်ၼၼ်ႉၼႆႉ မၢင်ပွၵ်ႈၵေႃႈ မၼ်းဝူၼ်ႉတၢင်းလင် တၢင်းလင်ပူၼ်ႉမႃးၵေႃႈ ယဝ်ႉယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၵူၼ်းတၢႆ။ တၢင်းၼႃႈၼၼ်ႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း။ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ဒီစိတ်ဟာ နောက်ကြောင်းပြန်တွေ တွေးနေတာလည်း သေတဲ့လူနဲ့ တူပါတယ်။ အနာဂတ်ကို လျှောက်တွေးနေရင်လည်း အိပ်မက်နေတဲ့လူနဲ့ တူပါတယ်။ ဘာမှမတွေးမဆင်ခြင်ဘဲ ဒီတိုင်းနေတာဟာ မျက်စိကန်းနေတဲ့လူနဲ့ တူပါတယ်။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼူၺ်ႇ ၵွပ်ႈပိူဝ်ႈသင်ၼႆ။ ဒီလိုမျိုး လျှောက်တွေးနေတာဟာ ဘာကြောင့်လဲဆိုရင် ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ပိူင်ၼိုင်ႈ၊ ၸႂ်တီႈႁပ်ႉၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ၼၼ်ႉ ပိူင်ၼိုင်ႈ၊ ၸႂ်တီႈႁပ်ႉယူႇၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ၼႆႉ ပဵၼ်တုၵ်ႉၶ၊ ဢၼ်တီႈမၼ်းယုမ်ႇဝႃႈပဵၼ်ၸႂ်ၵဝ်ၼႆႉ ပဵၼ်သမုတယသဵတ်ႈၸႃႇ။ ဒီစိတ်ဟာ ลืมกล่าวค่ะ ၸႂ်တီႈဢၼ်မၼ်း ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉ ပဵၼ်ၸႂ်တုၵ်ႉၶသဵတ်ႈၸႃႇ။ ၸႂ်တီႈမၼ်းမၵ်းမၼ်ႈဝႃႈ ၸႂ်ၼႆႉမၼ်းပဵၼ်ၵဝ် ဢၼ်ဝႃႈၼၼ်ႉ မၼ်းပဵၼ်တူဝ်သမုတယသဵတ်ႈၸႃႇ။ ဒီနာမှုကျင်မှု တွေ့နေတာဟာ အဲ့ဒါက ဒုက္ခသစ္စာပါ။ ဒီနာမှုကျင်မှု ငါဟာ ငါ့ဥစ္စာပဲဆိုတာ သမုဒယသစ္စာပါ။ ၵႃႈၼႆႉ မၵ်ႉၵသဵတ်ႈၸႃႇ သမ်ႉဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၵ်ႉၵသစ္စာက ဒီစိတ်ဟာ ငါ့ဟာမဟုတ်ဘူး၊ ငါမဟုတ်ဘူး၊ အနတ္တ။ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ဝိညာဏခန္ဓာ အနတ္တလို့ ပါဠိလို ဆိုထားပါတယ်။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇ။ ဒီနံပါတ် 3 ဟာ တခါတလေမှာလည်း ချမ်းသာမှုရှိ၊ ဒုက္ခချမ်းသာမှုရှိတယ်။ တခါတလေလည်း ဒုက္ခဆင်းရဲမှု ကြုံတွေ့ရတယ်။ တခါတလေလည်း အလယ်အလတ် ကြုံတွေ့နေပါတယ်။ ၵေႃႈၼႆ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ မိူၼ်ၼင်ႇၼမ်ႉလႆလႆလွင်ႈၸွမ်းၼမ်ႉ။ ဓမ္မတာလောကထဲက ချမ်းသာမှုကို ဝမ်းသာပါတယ်။ တုၵ်ႉၶ။ ဆင်းရဲမှုတွေ ကြောက်ပါတယ်။ ရေနဲ့ စီးဆင်းပြီး စီးလိုက်သွားသလိုပါပဲ။ ၵေႃႈၼႆ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵေႃႈ ယႃႇပေၼႅတ်ႈၸူမ်း၊ ဢူပဵၵ်ႉၶႃႇပေႃႇမႃးၵေႃႈ ယႃႇပေၶၢၼ်ႉ။ ဓမ္မတာလောက မဟုတ်တဲ့ဟာက ဒုက္ခ ပေါ်ပေါက်လာရင်လည်း မကြောက်ပါနဲ့။ ဒုက္ခချမ်းသာမှု ပေါ်ပေါက်လာရင်လည်း ဝမ်းမသာပါနဲ့။ ဥပေက္ခာ ပေါ်ပေါက်လာရင်လည်း မပျင်းပါနဲ့။ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼႆႉ။ ဒုက္ခလည်း မကြောက်ပါဘူး။ ကောင်းမှုချမ်းသာမှု ကြုံတွေ့ရင်လည်း မပျော်ပါဘူး။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶၵေႃႈ ဢမ်ႇတိတ်းသုၶ။ ဒုက္ခနဲ့ အတူနေရင်လည်း စိတ်ဒုက္ခ မရောက်ပါဘူး။ သုခချမ်းသာမှု ပေါ်ပေါက်လာရင်လည်း မပျော်ပါတော့ပါဘူး။ ၸဵပ်းၵဝ် ၵဝ်ၸဵပ်း ဢၼ်ၵဝ်ၼၼ်ႉပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼၼ်ႉပဵၼ်ဢၵျူဝ်းတုၵ်ႉၶ။ ၵဝ်ၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး၊ ၸဵပ်းၼၼ်ႉၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး ပဵၼ်ဢၼတ်ႉတၼႆႉ ၼႆႉႁွင်ႉဝႃႈ ဢၵျွင်းလႄႈဢၵျူဝ်းၼႆႉ ဢဝ်ၸဵပ်းဢွၵ်ႇၵေႃႈလႆႈ ဢဝ်ၵဝ်ဢွၵ်ႇၵေႃႈလီၼႆႉ။ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ဢမ်ႇမီးၵဝ်ၵေႃႈဢမ်ႇမီးၸဵပ်း။ နာမှုကျင်မှုဟာ ဒုက္ခသစ္စာပါ။ နာမှုကျင်မှုဟာ ငါဟာမဟုတ်ဘူးဆိုတာ သမုဒယသစ္စာဖြုတ်တာပါ။ ဒီမဂ္ဂသစ္စာက နာမှုကျင်မှုမရှိဘူးဆိုတာ အဲ့ဒါက မဂ္ဂင်လမ်းကြောင်းပါ။ ပေႃးၼႂ်းပိူင်ဢၼတ်ႉတလၵ်ႉၶၼသုတ်ႈဝႃႈၼႆၵေႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ အနတ္တလက္ခဏသုတ်နဲ့ပြောရင် ဝေဒနာနခန္ဓာ အနတ္တပါ။ ၵေႃႈၼႆ ပေႃးမႃးႁူႉႁူႉမူၼ်ႈမူၼ်ႈသဵင်ႈသဵင်ႈယဝ်ႉၼႆၵေႃႈ မၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်၊ မၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်၊ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ အားလုံးအကျဉ်းချုပ်လိုက်ရင် ကိုယ်ပေါ်မှာ ပေါ်ပေါက်လာရင် ငါ့ကိုယ်မဟုတ်ဘူး။ စိတ်ဆီမှာ ပေါ်ပေါက်လာရင် ငါစိတ်မဟုတ်ဘူး။ နာမှုကျင်မှုနားမှာ ပေါ်ပေါက်လာရင် နာမှုကျင်မှုဟာ ငါမဟုတ်ဘူး။ အနတ္တသဘောပါလို့။ ရုပ် ဝိညာဉ် ဝေဒနာ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ် ဝိညာဉ် ဝေဒနာ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ရုပ် ဝေဒနာ ဝိညာဏ အဲ့ဒါက စွန့်ပစ်နိုင်ရင် အနတ္တဖြစ်ပါတယ်။ ဒီဟာတွေ မစွန့်ပစ်နိုင်ဘူးဆိုရင် အတ္တဖြစ်ပါတယ်။ ဢတ်ႉတဝႃႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ အတ္တက ငါ့ကိုယ် ငါ့စိတ် ငါ့အနာ ဖြစ်ပါတယ်။ ၵွပ်ႈပိူဝ်ႈၼၼ်လႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ဒါကြောင့်မို့လို့ တရားရှိတယ်ဆိုတာ မြင်စေချင်ပါတယ်။ ႁၼ်ယူႇ။ အမှန်တရားရှိတယ်ဆိုချင်တာ တွေ့ချင်ပါတယ်။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်။ မြင်တယ်၊ တွေ့တယ်၊ ငါဟာမဟုတ်ဘူးလို့။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း မီးၸဵပ်း ၸဵပ်းၼႆႉ သမ်ႉဢမ်ႇၸႂ်ႈၵဝ် ဢၼတ်ႉတ။ နာမှုမြင်တယ်၊ နာမှုမှန်ကန်တဲ့တရား တွေ့တယ်။ ဒီနာမှုဟာ ငါဟာမဟုတ်ဘူး၊ အနတ္တ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးတုၵ်ႉၶ သမ်ႉဢမ်ႇၸႂ်ႈၵဝ် ဢၼတ်ႉတ။ ဒုက္ခတွေမြင်တယ်၊ အမှန်တရားဒုက္ခတွေတွေ့တယ်၊ ဒုက္ခကိုလက်ခံတယ်၊ ဒုက္ခကိုပြန်စွန့်လွှတ်တယ်၊ အဲ့ဒါကအနတ္တ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း။ တီႈႁႃႈၵႃႉ ၸႃႇၸႃႇ တူၺ်းတေႃးဝႃႈ။ ၶၢဝ်းယၢမ်းႁိုင်ႁိုင်။ ၸႃႇသေႇ သြႃႇသုမပွႃးမျႃးဝႃႈ။ ယႃႇပေဝႃႈဝႆးပူၼ်ႉ။ တႃႇလႄႈ မမျၢၼ်ႇလူၼ်ႉသေၼႄႇ။ ယႃႇပေဝႃႈထိူင်းပူၼ်ႉ။ တႃႇလႄႈ မၼေးလူၼ်ႉသေၼႄႇ။ တီႈဢၼ်ႁဝ်းႁၼ်။ မြင်တဲ့ဟာတွေ။ တီႈဢၼ်ႁဝ်းဝူၼ်ႉ။ ဆင်ခြင်မှုတွေ။ ႁႂ်ႈမၼ်းၽဵင်ႇပဵင်းၵၼ်။ ညီညီမျှမျှ ဖြစ်သွားအောင်။ ဝူၼ်ႉတေႃႇထိုင်ၸဵတ်းၼၼ်ႉ ပေႃးသုတ်း။ ဒုက္ခတွေ ကုန်ဆုံးသွားအောင် တွေးတောပါ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း။ ဒုက္ခတွေ ကုန်ဆုံးသွားအောင် တွေးတောပါ။ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ အတ္တတွေ ပြုတ်သွားအောင် ဖြုတ်သွားအောင် တွေးတောပါ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ။ ဘယ်ဟာသဘောတရားမဆို ပေါ်ပေါက်လာရင် ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ အနတ္တသဘော ပေါက်ရောက်အောင် တွေးတောဆင်ခြင်ရှုမှတ်ပါ။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ။ သူများအကြောင်းတွေ တွေးမိရင်လည်း သူများမရှိပါဘူး။ ဝူၼ်ႉလွင်ႈၶဝ် ဢမ်ႇမီးၶဝ်။ သူ့အကြောင်း တွေးမိရင်လည်း သူဆိုတာ မရှိပါဘူး။ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း။ ငါတို့ဆိုတဲ့အကြောင်းတွေ တွေးမိရင်လည်း ငါတို့ဆိုတာ မရှိဘူး။ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ငါဆိုတဲ့အကြောင်း တွေးမိရင်လည်း ငါဆိုတာ မရှိပါဘူး။ ႁဵတ်းၸိူင်ႉၼႆ ဝူၼ်ႉဝၢင်းပဵၼ်ဢၼတ်ႉတၵႂႃႇ လွႆးလွႆး ၶၢဝ်းယၢမ်းႁိုင်ႁိုင် ႁဵတ်းၸိူင်ႉၼႆၵႂႃႇ တိၵ်းတိၵ်း။ ဒီအတိုင်းပဲ အနတ္တသဘောဖြစ်အောင် တွေးတောဆင်ခြင် ရှုမှတ်ပွားများသွားကြပါ။